မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်းၶႃႈ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇလဵပ်ႈႁဵၼ်းတူၺ်းၼႆၶႃႈၼေႃႈ။ ႁႃႈလွင်ႈႁဵတ်းသၢင်ႈ ဢၼ်ၵိုင်ႇလီလႆႈၵိုတ်းၵမ်းလဵဝ် သင်ဝႃႈႁၵ်ႉလွင်ႈပၢႆးယူႇလီ တူဝ်ၸဝ်ႈၵဝ်ႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႃႈယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ တေယၢမ်ႈႁဵတ်းမႅၼ်ႈယူႇႁိုဝ်ၼၼ်ႉၼႃႇၼေႃႈ။ မိူဝ်ႈဝႃႈႁဝ်းၶႃႈၵဵပ်းၽၵ်းယိူဝ်ႈၼၢင်းၶဵဝ် ၼိူဝ်ႉပႃ ဝႃႈၶွင်ၵိၼ်ၶွင်ယႅမ်ႉၸိူဝ်းၼႆႉ ဢဝ်ဝႆႉတီႈၼႂ်းတူႈယဵၼ်ၼႆၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေၸၢင်ႈႁဵတ်းႁႂ်ႈ ပႅၵ်ႉထီးရီးယႃးၼႆႉၶႃႈၼႃႇ တိူဝ်းၽိူမ်ႉၶိုၼ်ႈၼႆႉ ပဵၼ် 10 ပုၼ်ႈလူးၵွၼ်ႇ သင်ၸိူဝ်ႉၼင်ႇဝႃႈ ႁဝ်းၶႃႈႁဵတ်းႁႃႈလွင်ႈၼႆႉၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၼႆႉ ယူႇတီႈၽူႈလူင်ႉလႅၼ်ႇၾၢႆႇဢႃႇႁႃႇရလႄႈ လွင်ႈတၢင်းၵိၼ်ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ် လွင်ႈတၢင်းယုမ်ႇယမ်လႄႈ လွင်ႈတၢင်းႁဵတ်းသၢင်ႈဢၼ်ၽိတ်းၽိတ်း ၸိူဝ်းၼႆႉၼႆၶႃႈဢေႃႈ။ ပိူဝ်ႈတႃႇတေႁၵ်ႉသႃဢႃႇႁႃႇရတၢင်းၵိၼ်တီႈၼႂ်းတူႈယဵၼ်ႁဝ်းၼႆၶႃႈ။ ယွၼ်ႉပိူဝ်ႈဝႃႈ ၼွၵ်ႈလိူဝ်သေမၼ်းတေႁဵတ်းႁႂ်ႈဢႃႇႁႃႇရတၢင်းၵိၼ်ႁဝ်းၶႃႈ ၸဵဝ်းၼဝ်ႈ ၸဵဝ်းၵွႆလႆႈ ၸဵဝ်းမဵၼ်လႆႈဝႆးယဝ်ႉၼႆ ယင်းႁဵတ်းႁႂ်ႈထုၵ်ႇၺႃးပႅၵ်ႉထီးရီးယႃးၼႆႉ မႃးလေႃး မီးၸိူဝ်ႉမႅင်းပႅၵ်ႉထီးရီးယႃးၼႆႉ လႆႈဝႆးလႆႈၼမ် ၸိူဝ်းၼႆႉထႅင်ႈလူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁႃႈလွင်ႈႁဵတ်းသၢင်ႈဢၼ်ၵိုင်ႇလီလႆႈၵိုတ်းၵမ်းလဵဝ်ၼၼ်ႉတႄႉၵေႃႈ ၶေႃႈထီႉၼိုင်ႈၶႃႈ သႂ်ႇၽၵ်းတီႈဢၼ်ဢမ်ႇပႆႇလႆႈလၢင်ႉ ဢမ်ႇၼၼ်ၵေႃႈ တီႈဢၼ်တိုၵ်ႉယမ်းယူႇဝႆႉၼႂ်းတူႈယဵၼ် ႁဵတ်းၼႆၶႃႈဢေႃႈ။ လၢႆလၢႆၵေႃႉၵေႃႈ တေၶဝ်ႈၸႂ်ၽိတ်းဝႃႈ ၵၢၼ်တီႈႁဝ်းၶႃႈၵဵပ်းၽၵ်း ၽၵ်းလိပ်း တီႈဢၼ်ဢမ်ႇပႆႇလႆႈလၢင်ႉၼၼ်ႉၼႆ မၼ်းတေႁဵတ်းႁႂ်ႈၽၵ်းၼႆႉၶၢမ်ႇ ပေႃးယဝ်ႉၵေႃႈ ဝႆႉလႆႈႁိုင်ၼႆဢေႃႈ။ ၵူၺ်းၵႃႈဝႃႈ လွင်ႈတႄႉမၼ်းယဝ်ႉၼႆ ၽၵ်းဝႂ်ၶဵဝ် သင်ၸိူဝ်ႉၼင်ႇဝႃႈ ယင်းတိုၵ်ႉဝူၺ်ႇဝူၺ်ႇႁၢင်ႈႁၢင်ႈ ၵူဝ်လိၼ်ၵူဝ်ႁၢင်ႈယူႇ ပေႃးဝႃႈၼႆၸိုင်ၼႆ ဢၼ်ပဵၼ်ၸိူဝ်ႉမႅင်းပႅၵ်ႉထီးရီးယႃးၵေႃႈ မၼ်းတေၸၢင်ႈၽႄႈလႆႈ ႁဵတ်းၼႆၶႃႈၼေႃႈ။ လိူဝ်သေၼၼ်ႉၼႆ မၼ်းယင်းတေၸၢင်ႈၽႄႈၵႂႃႇၸူး ၽၵ်းႁဝ်းၶႃႈ တၢင်ႇၸိူဝ်ႉတၢင်ႇပိူင် ဢၼ်မီးဝႆႉယူႇတီႈၼႂ်းတူႈယဵၼ်ၼၼ်ႉ လႆႈငၢႆႈထႅင်ႈလူးၵွၼ်ႇၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆ ၽၵ်းယိူဝ်ႈၼၢင်းၶဵဝ်ႁဝ်းၶႃႈၼၼ်ႉ သင်ဝႃႈႁဝ်းၶႃႈသိုဝ်ႉမႃး ဢမ်ႇၼၼ်ၵေႃႈ ၵဝ်ၵဵပ်းမႃးယဝ်ႉ ပေႃးဝႃႈၼႆၸိုင် ၵိုင်ႇလီလၢင်ႉႁႂ်ႈမၼ်းမူတ်းသႂ်လီလီငၢမ်းငၢမ်းယဝ်ႉ သႂ်ႇထူင် ဢမ်ႇၼၼ်ၵေႃႈ သႂ်ႇဢႅပ်ႇႁႄႉၵေႃႈ ၵဵပ်းဝႆႉၼႆႉ မၼ်းတေလီၼႆၼေႃႈ။ ပေႃးပဵၼ်လႆႈတႄႉၵေႃႈ သႂ်ႇထူင်ႁႄႉၵေႃႈ ၸီႉႁူးမၼ်းလဵၵ်ႉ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  ႁႄႉၼႆၶႃႈၼႃႇ ႁႂ်ႈမၼ်းမီးလူမ်းၶဝ်ႈလူမ်းဢွၵ်ႇ ႁႄႉၼႆဢေႃႈ။ ပေႃးဝႃႈႁဵတ်းၸိူင်ႉၼႆၼႆႉ မၼ်းတေတိူဝ်းလီၼႆၶႃႈဝႃႈ။ ၶေႃႈထီႉၼိုင်ႈၼႆႉ ၽႂ်လႆႈႁဵတ်းၽွင်ႈၶႃႈ။ ၼႂ်းၼၼ်ႉၵေႃႈ ပႃးၶႃႈႁဝ်း သၢႆမွၵ်ႇႁွမ်ၼႆၶႃႈၼေႃႈ။ ၶႃႈႁဝ်းၼႆႉ မိူဝ်ႈၵူႈပွၵ်ႈၶႃႈၼေႃႈ ၶႃႈဝူၼ်ႉမႃးယူႇတႃႇသေႇ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၽၵ်းမႃး ဢမ်ႇၼၼ်ၵေႃႈ ၵဵပ်းၽၵ်းမႃး ႁဝ်းသႂ်ႇထူင်ႁႄႉၵေႃႈ ယဵတ်းဝႆႉၼႂ်းတူႈယဵၼ်ၵမ်းလဵဝ် မၼ်းတေႁဵတ်းႁႂ်ႈဢမ်ႇၼဝ်ႈငၢႆႈ ႁႄႉၼႆၼႃႇ။ ဢၼ်ၼႆႉၼႆႉ ၸၢင်ႈပဵၼ်ၽေးၼႆၶႃႈဝႃႈ။ မၢင်ပွၵ်ႈမၢင်လႂ် ၽၵ်းတီႈႁဝ်းၶႃႈၵႂႃႇၵဵပ်းမႃးၼၼ်ႉ မၼ်းတေမီးမူင်ႈမီးမႅင်းလဵၵ်ႉလဵၵ်ႉလွၵ်ႉ ဢၼ်ႁဝ်းဢမ်ႇႁၼ်ၶႃႈလႄႈၼေႃႈ။ မၼ်းၵေႃႈၸၢင်ႈတႆႇၸၢင်ႈ ယၢင်ႇဝႃႈသင်ဝႃႈ ႁဵတ်းၼႆလႆႈၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ၵိုတ်းၵမ်းလဵဝ်တႃႉၼႆၶႃႈဝႃႈ။ ၶေႃႈထီႉၼိုင်ႈ ၽႂ်လႆႈယၢမ်ႈႁဵတ်းၽွင်ႈၶႃႈ ပီႈၼွင်ႉႁဝ်း။ ၵမ်းၼႆႉ မႃးထႅင်ႈၶေႃႈထီႉသွင်ၶႃႈ ဝၢင်းဢႃႇႁႃႇရတၢင်းၵိၼ် သုၵ်းလႄႈလိပ်းဝႆႉႁိမ်းၸမ်ၵၼ်။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢဝ်တၢင်းၵိၼ်ဢၼ်လိပ်းလႄႈ တၢင်းၵိၼ်ဢၼ်သုၵ်းယဝ်ႉ ဝၢင်းၸမ်ၵၼ် ပေႃးဝႃႈၼႆၸိုင် ပႅၵ်ႉထီးရီးယႃးၼၼ်ႉၼႆ မၼ်းၵေႃႈတေၸၢင်ႈၵႂႃႇၸူးၵၼ်လႆႈၼႆၶႃႈၼေႃႈ။ ႁဵတ်းႁႂ်ႈတၢင်းၵိၼ်ႁဝ်းၶႃႈဢၼ်သုၵ်းၼၼ်ႉၼႆ မၼ်းပဵၼ်ၵွင်ႉလႆႈ။ ပေႃးဝႃႈႁဝ်းၶႃႈမႃးၵိၼ်ယဝ်ႉၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ တွင်ႉၶူၼ်ႉ ၶႆႈႁၢၵ်ႈ တွင်ႉၵႂႃႇ မၢင်ၵေႃႉၵေႃႈ ထိုင်ၶၼ်ႈတီႈပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ၽၢႆႇသွင်ႁူၼ် ႁဵတ်းၼႆပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ ပေႃးဝႃႈပဵၼ်ႁႅင်းၼႆၸိုင် မၼ်းတေထိုင်ၶၼ်ႈ ၶဝ်ႁွင်ႉဝႃႈ ယိူဝ်ႈႁုမ်ႉ ဢွၵ်းဢေႃ ၸဵပ်းသႅပ်ႇလႄႈ ထိုင်ၶၼ်ႈလူႉသဵင်ႈသၢႆၸႂ်လႆႈၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်လႆႈၼႆ ႁဝ်းၶႃႈထုၵ်ႇလီလႆႈၽႄၶႃႈၼေႃႈ တၢင်းၵိၼ်ဢၼ်လိပ်းလႄႈဢၼ်သုၵ်းၼႆႉ ယႃႇပေဝႆႉႁိမ်းၵၼ် ႁဵတ်းၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ တူႈယဵၼ်ႁွင်ႈၵတ်းၶႃႈၼေႃႈ ဢၼ်တီႈပိူၼ်ႈႁဵတ်းမႃးၼႆႉ မၼ်းတေမီးသွင်ၽၵ်းတူ ဢမ်ႇၸႂ်ႈၶႃႈ။ ၽၵ်းတူတၢင်းၼိူဝ်ၼႆႉ ပိူၼ်ႈၵေႃႈတေဝႆႉၼိူဝ်ႉဝႆႉပႃ ဢၼ်တီႈမၼ်းပဵၼ်လိပ်းႁဵတ်းၼႆၼေႃႈ။ တၢင်းတႂ်ႈတႄႉၵေႃႈ တေဝႆႉၽၵ်းႁႃႉ မၢၵ်ႇမႆႉမၢၵ်ႇတွၵ်ႇႁႃႉ ၽၵ်းသုၵ်းႁႃႉ ပိူၼ်ႈၵေႃႈႁဵတ်းဝႆႉပဵၼ်ၸိူင်ႉၼႆယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽၵ်းသုၵ်းလႄႈၽၵ်းလိပ်းၼႆႉ ဢမ်ႇၵိုင်ႇလီလႆႈဝႆႉႁိမ်းၵၼ်ၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ဢမ်ႇယႃႇလွတ်ႈလႆႈၶႃႈၼေႃႈ သမ်ႉတေလႆႈဝႆႉၸမ်ၵၼ်ယူႇ ပေႃးဝႃႈၼႆၸိုင်ၼႆ ႁႂ်ႈႁဝ်းၶႃႈၼႆႉပိၵ်ႉၼေႃႈ ၽၵ်းႁဝ်းၼႆႉ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈတၵ်းသႂ်ႇဝၢၼ်ႇယဝ်ႉၼႆ မၼ်းတေမီးဢႅပ်ႇၶႃႈၼေႃႈ ဢႅပ်ႇမၢၼ်ႇဝႃႈ ဢႅပ်ႇၵေႃႇႁႃႉၼႆ ႁဝ်းၶႃႈတၵ်းသႂ်ႇဢႅပ်ႇႁႄႉၵေႃႈ ပိၵ်ႉၽႃမၼ်း ႁႄႉဢဝ်ဝႆႉၼၼ်ႉတႄႉ မၼ်းၵေႃႈပဵၼ်ႁၢင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇပိၵ်ႉၽႃမၼ်းႁႄႉၵေႃႈ သႂ်ႇဝၢၼ်ႇႁႄႉတမ်းဝႆႉ ဢၼ်ၼႆႉတႄႉၵေႃႈ မၼ်းၵေႃႈၸၢင်ႈပဵၼ်ၽေးလၢႆၼႆၶႃႈ။ ၶေႃႈထီႉသွင် မီးၽႂ်ႁဵတ်းၽွင်ႈ။ ၶေႃႈထီႉသွင်ၼႆႉတႄႉ သၢႆမွၵ်ႇႁွမ်ၽၢၼ်ႇၶႃႈၼႃႇ။ ၶေႃႈထီႉသွင်ၼႆႉတႄႉ ဢမ်ႇႁဵတ်းၼႆၶႃႈ။ မီးၽႂ်လႆႈယၢမ်ႈႁဵတ်းမႅၼ်ႈၺႃးၽွင်ႈၼႆၵေႃႈ ၵိုတ်းလႆႈယဝ်ႉၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ။ ဢဝ်ဢႃႇႁႃႇရတၢင်းၵိၼ်မႃးၸႄႈၼမ်ႉၶႅင် မိူၼ်ၸိူင်ႉၼင်ႇဝႃႈ ၸႄႈၼမ်ႉၶႅင်ႁေ ယဝ်ႉၵေႃႈ ဢဝ်မႃးၸႄႈၼမ်ႉ ႁႂ်ႈမၼ်းၸိူမ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈ ဢဝ်ဢႃႇႁႃႇရတၢင်းၵိၼ် ဢွၵ်ႇမႃးတီႈ ၶျွင်ႈၽိတ်ႉၶႃႈၼေႃႈ ဢမ်ႇၼၼ်ၵေႃႈ ၶျွင်ႈတီႈဢၼ်ၶႅင်ၶႅင်ၼၼ်ႉၶႃႈၼႃႇ ၶျွင်ႈၾရိတ်ႉၼႆႉၶႃႈ ဝႃႈပိူဝ်ႈတႃႇႁႂ်ႈၼမ်ႉၶႅင်မၼ်းၸိူမ်ႈ ဢဝ်မႃးၸႄႈၼမ်ႉဝႆႉႁေ ဢဝ်ဢိတ်းႁေ ပေႃးယဝ်ႉၵေႃႈ ဢဝ်ၵႂႃႇၸႄႈၶႅင်ဝႆႉထႅင်ႈႁေၼႆႉၼေႃႈ။ ဢၼ်ၼႆႉၵေႃႈ မၢင်ၵေႃႉၵေႃႈ တေၵႆႉႁဵတ်းၼႆၶႃႈ။ ပေႃးဝႃႈၵႆႉႁဵတ်းၼႆၸိုင် မၼ်းၼႆႉၵေႃႈ တေမီးၽွၼ်းတုမ်ႉယွၼ်ႈ တေႃႇၶူင်းသၢင်ႈၶွင်သႄႇ ၼႂ်းဢႃႇႁႃႇရတၢင်းၵိၼ်ၼႆႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ မၼ်းၵေႃႈႁဵတ်းႁႂ်ႈဢမ်ႇမီးၽွၼ်းလီသင်ယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ပဵၼ်ၵၢၼ်ပိုတ်ႇတိုဝ်ႉတၢင်း ႁႂ်ႈပႅၵ်ႉထီးရီးယႃးၼႆႉ ၸဵဝ်းယႂ်ႇၸဵဝ်းသုင်လႆႈၼႆဢေႃႈ။ ပဵၼ်သမ်ႉဝႃႈ တေယူႇၼႂ်းၶျွင်ႈၾရိတ်ႉ ၶျွင်ႈၶႅင်ၵေႃႈ မိူၼ်ၵၼ်ၼႆၶႃႈ။ ၶေႃႈထီႉသၢမ်ၼႆႉ ၽႂ်လႆႈၵႆႉႁဵတ်းၽွင်ႈၶႃႈ။ သင်ဝႃႈၵႆႉႁဵတ်းၼႆၵေႃႈ ၵိုတ်းလႆႈယဝ်ႉၼႆၶႃႈ။ ၼႂ်းၼၼ်ႉၵေႃႈ ပႃးၶၢဝ်သႂ်ႇမွၵ်ႇႁွမ်ယူႇၼႆၶႃႈၼေႃႈ။ ၶေႃႈထီႉသၢမ်ၼႆႉ မၢင်ပွၵ်ႈၼႆႉ မၼ်းတေမီးၶႃႈၼေႃႈ ႁဝ်း တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းၶႃႈသိုဝ်ႉၼိူဝ်ႉမူမႃး ၸွႆႉၼိုင်ႈႁဵတ်းၼႆ ဢမ်ႇၸႂ်ႈႁႃႉ ႁဝ်းၵေႃႈဢဝ်မႃးဝႆႉတီႈၼႂ်းၶျွင်ႈၾရိတ်ႉႁဵတ်းၼႆ ၵမ်းၼႆႉ ႁဝ်းၶႃႈတေၶူဝ်ႈၽၵ်း ႁဝ်းတေမိူတ်ႇၼိူဝ်ႉဢိတ်းႁဵတ်းၼႆ မၼ်းၶႅင်ၶႃႈလႄႈၼေႃႈ။ ႁဝ်းတေၵႂႃႇသွႆးၼႆ မၼ်းၵေႃႈဢမ်ႇၸၢင်ႈလႆႈၼႆ ႁဝ်းၵေႃႈဢဝ်ၵႂႃႇၸႄႈၼမ်ႉၵမ်းၼႆႉ ဢဝ်ၵႂႃႇၸႄႈၼမ်ႉ ႁႂ်ႈမၼ်းၸိူမ်ႈ ႁႂ်ႈၼမ်ႉၶႅင်မၼ်းၸိူမ်ႈ ပေႃးၼမ်ႉၶႅင်မၼ်းၸိူမ်ႈယဝ်ႉ ႁဝ်းၵေႃႈတေဢဝ်ၼိူဝ်ႉၼႆႉဢွၵ်ႇမႃးႁႂ်ႈပွတ်းသွင်ပွတ်း ပေႃးယဝ်ႉၵေႃႈ ဢၼ်လိူဝ်ၼႆႉၵေႃႈ ၵႂႃႇယဵတ်ႈသႂ်ႇ ၵႂႃႇဝႆႉ တီႈၼႂ်းၶျွင်ႈၾရိတ်ႉ ၶျွင်ႈၶႅင်ထႅင်ႈႁဵတ်းၼႆၼၼ်ႉၼႃႇ။ ၶေႃႈထီႉသၢမ် ဢၼ်ၼႆႉ ၽႂ်လႆႈတီႈႁဵတ်းယူႇၵေႃႈ ၵိုတ်းလႃႈၼႆၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ล้างไข่ก่อนเอาไว้ที่ในตู้เย็น ဢၼ်ၼႆႉၵေႃႈ ၵႆႉၵႆႉငိၼ်းပိူၼ်ႈဝႃႈၼႃႇၶႃႈၼႃႇ။ ล้างไข่ให้ก่อน ဝႆႉလႄႈ ႁဵတ်းၼႆၼေႃႈ။ ၵၢၼ်တီႈႁဝ်းၶႃႈ ล้างไข่ ႁေၵေႃႈ ၵဵပ်းဝႆႉတီႈၼႂ်းတူႈယဵၼ်ၼႆႉ မၼ်းမိူၼ်ႁၢင်ႈတေမူတ်းသႂ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းပဵၼ်ႁဵတ်းႁႂ်ႈၶႆႇၼႆႉ ၸဵဝ်းၵွႆၶႃႈဝႃႈၼႃႇ ၸဵဝ်းၼဝ်ႈၸဵဝ်းၵွႆလႆႈ ယွၼ်ႉပိူဝ်ႈဝႃႈ ပိူၵ်ႇၶႆႇၼႆႉၼႆႉ မၼ်းမီးႁၢင်ႈႁႄႈမဵဝ်းမဵဝ်းၼၼ်ႉၶႃႈလႄႈၼႃႇ တီႈမၼ်းၶိူပ်ႇဝႆႉ တီႈမၼ်းမီးဝႆႉယူႇတီႈပိူၵ်ႇမၼ်းၼႆႉ ပေႃးဝႃႈမၼ်းၺႃးၼမ်ႉယဝ်ႉ ပေႃးဝႃႈၼႆၸိုင်ၼႆႉ မၼ်းၵေႃႈတေႁဵတ်းႁႂ်ႈမၼ်းၸဵဝ်းၵွႆ မၼ်းၸဵဝ်းၼဝ်ႈ ႁဵတ်းၼၼ်လႆႈ မၼ်းတေဢမ်ႇပေႃးၶၢမ်ႇႁိုင် ႁဵတ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၶႆႇၼႆႉ မၼ်းၵူဝ်ႈ မၼ်းဝူၺ်ႇႁၢင်ႈႁႅင်းၼႃႇ ႁဝ်းၶႃႈၼႆႉၵေႃႈ တူၺ်းဢမ်ႇလႆႈၼႆၵေႃႈ ႁႂ်ႈႁဝ်းၶႃႈဢဝ်ၽႃႈႁႅင်ႈ ဢမ်ႇၼၼ်ၵေႃႈ ၽႃႈၸုပ်ႉၼမ်ႉၼႆႉၶႃႈၼႃႇ ၽႃႈၸုပ်ႉၼမ်ႉႁေၵေႃႈ ဝိပ်ႇၼမ်ႉမၼ်းပႅတ်ႈႁေၵေႃႈ ဢဝ်မႃးၸဵတ်ႉႁဵတ်းၼႆ တေတိူဝ်းလီၼႆၶႃႈၼေႃႈ။ ယႃႇပေဢဝ်ၵႂႃႇလၢင်ႉၼမ်ႉ ႁဵတ်းၸိူင်ႉၼႆၼႆၶႃႈ။ ပေႃးဝႃႈႁဝ်းၶႃႈလၢင်ႉၼမ်ႉတႄႉ ၶႆႇႁဝ်းၶႃႈၼၼ်ႉ မၼ်းတေဢမ်ႇၶၢမ်ႇႁိုင် မၼ်းတေၸဵဝ်းၼဝ်ႈ ၸဵဝ်းၵွႆၼႃႇယဝ်ႉၼႆၶႃႈဢေႃႈ။ ၶေႃႈထီႉသီႇ ၽႂ်လႆႈႁဵတ်းၽွင်ႈၼႆၶႃႈၼေႃႈ။ ၶေႃႈထီႉသီႇၼႆႉတႄႉ ၶႃႈႁဝ်းၽၢၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းဢမ်ႇႁဵတ်းၼႆၶႃႈ။ သိုဝ်ႉၶႆႇၵႆႇမႃးယဝ်ႉၵေႃႈ ဢမ်ႇလၢင်ႉႁေပွၵ်ႈၼႆၶႃႈၼေႃႈ။ မၢင်ပွၵ်ႈၼႆႉၵေႃႈ ယင်းဝူၼ်ႉတူၺ်းယူႇဝႃႈ ဢေႈ ထုၵ်ႇလီလႆႈလၢင်ႉယူႇယဝ်ႉၼႆၶႃႈၼႃႇ။ ၵေႃႈဢမ်ႇႁူႉမိူၼ်ၵၼ်။ ၵွပ်ႈမိူဝ်ႈၵူႈပွၵ်ႈၼႆႉၵေႃႈ ယၢမ်ႈငိၼ်းယူႇၶႃႈၼေႃႈဝႃႈ မၢင်ၵေႃႉၼႆႉ ပိူၼ်ႈလၢင်ႉ ႁဵတ်းၼႆ မႃးႁၼ်မႅၼ်ႈပွင်ႇၵႂၢမ်းဢၼ်ၼႆႉၵေႃႈ ပိူၼ်ႈၼၼ်ႉၵေႃႈမႅၼ်ႈၼႃႇဝႃႈ တေဢမ်ႇလၢင်ႉႁဵတ်းၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉႁႃႈ ၸႄႈဢႃႇႁႃႇရတၢင်းၵိၼ် တီႈဢၼ်တိုၵ်ႉႁွၼ်ႉယူႇ ဢဝ်ဝႆႉတီႈၼႂ်းတူႈယဵၼ်ၼႆၶႃႈ။ လၢႆလၢႆၵေႃႉၼႆႉၵေႃႈ တေမီးၾိင်ႈယၢမ်ႈၶႃႈၼေႃႈ ၵဵပ်းဢႃႇႁႃႇရတၢင်းၵိၼ် ၽၵ်းတီႈဢၼ်ႁဝ်းၶႃႈႁဵတ်းယဝ်ႉႁေၵေႃႈ တိုၵ်ႉႁွၼ်ႉတိုၵ်ႉမႆႈယူႇ ဢဝ်ဝႆႉတီႈၼႂ်းတူႈယဵၼ်ၼႆၶႃႈ။ ဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈတူႈယဵၼ်ၼႆႉ မၼ်းႁၢမ်ႈၵတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈဢဝ်ဢၼ်ႁွၼ်ႉၵိုင်ႉၵၢင်ႉဢဝ်ၵႂႃႇသႂ်ႇၼႆၸိုင် မၼ်းၵေႃႈပိုတ်ႇတိုဝ်ႉတၢင်းႁႂ်ႈ ပႅၵ်ႉထီးရီးယႃးၼႆႉ ၽႄႈလၢႆႈ ပေႃးယဝ်ႉၵေႃႈ ယင်းတေႁဵတ်းႁႂ်ႈဢႃႇႁႃႇရတၢင်းၵိၼ် တၢင်ႇၸိူဝ်ႉတၢင်ႇပိူင်ၼႆႉ ၸဵဝ်းၼဝ်ႈလူးၵွၼ်ႇ ၸဵဝ်းၼဝ်ႈၸဵဝ်းၵွႆလူးၵွၼ်ႇ။ လိူဝ်သေၼၼ်ႉၵေႃႈ တေႁဵတ်းႁႂ်ႈ တေလႆႈဝႃႈၸိူင်ႉႁိုဝ် ၵႃႈၶၼ် ဢၼ်ၽၵ်းယိူဝ်ႈၼၢင်းၶဵဝ် ဢၼ်ၼႂ်းတူႈယဵၼ်ႁဝ်းၸိူဝ်းၼႆႉၼႆၵေႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈဝႃႈ မၼ်းၵတ်းဢမ်ႇပဵင်းပေႃး မၼ်းႁွၼ်ႉႁေမႆႈႁေ မႃးတိူဝ်ႉႁႂ်ႈၺႃးၵၼ်ၼႆၼၼ်ႉၶႃႈၼႃႇ။ ၼွၵ်ႈလိူဝ်သေၼၼ်ႉၵေႃႈ တေႁဵတ်းႁႂ်ႈတူႈယဵၼ်ႁဝ်းၶႃႈၼႆႉ လႆႈႁဵတ်းၵၢၼ်ၼၵ်းႁဵတ်းၵၢၼ်ၼမ်ၶိုၼ်ႈမႃးထႅင်ႈ ႁဵတ်းႁႂ်ႈ မၼ်းတေလႆႈဝႃႈၸိူင်ႉႁိုဝ် မၼ်းလီၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ႁဝ်းၶႃႈလူဝ်ႇလႆႈပႂ်ႉႁႂ်ႈဢႃႇႁႃႇရတၢင်းၵိၼ်ႁဝ်းၶႃႈၼၼ်ႉ မၼ်းၵတ်းယဝ်ႉၵွၼ်ႇ ၸင်ႇၵွႆႈဢဝ်ဝႆႉတီႈၼႂ်းတူႈယဵၼ်ၼႆႉ တေတိူဝ်းလီၼႆၶႃႈဢေႃႈ။ ပဵၼ်သမ်ႉဝႃႈ တူႈယဵၼ်ၼႆႉ မၼ်းတေၸွႆႈႁဵတ်းႁႂ်ႈၽၵ်းယိူဝ်ႈၼၢင်းၶဵဝ် ၽၵ်းႁဝ်းလႄႈၸိူဝ်းၼႆႉ ဝႆႉလႆႈႁိုင်ဝႃႈၼႆသေတႃႉ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၸႂ်ႉဢမ်ႇထုၵ်ႇလၢႆးမၼ်းၼႆၵေႃႈ မၼ်းၼႆႉၵေႃႈ တေႁဵတ်းႁႂ်ႈပဵၼ်ပိုၼ်ႉတီႈ ၽႄႈတိူၼ်းၸိူဝ်ႉမႅင်း ပႅၵ်ႉထီးရီးယႃးလူင်ႁေၵေႃႈ တေႁဵတ်းႁႂ်ႈတိူဝ်ႉၶိုၵ်ႉတေႃႇ ပၢႆးယူႇလီႁဝ်းၶႃႈ လူးၵွၼ်ႇၼၼ်ႉယဝ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈၼႆ ႁဝ်းၶႃႈၼႆႉၵေႃႈ ၵိုင်ႇလီလႆႈသႂ်ႇၸႂ် လွၵ်းလၢႆးၸတ်းၵၢၼ် လွၵ်းလၢႆးဢဝ်တၢင်းၵိၼ်တၢင်းယမ်ႉဝႆႉၼႆႉ ႁႂ်ႈမၼ်းပေႃးသၢင်ႇထုၵ်ႇ ၼင်ႇႁိုဝ် မၼ်းတေဢမ်ႇတိူဝ်ႉၶိုၵ်ႉ တူႈယဵၼ်ႁဝ်းၵေႃႈတေၶၢမ်ႇႁိုင် ၽၵ်းယိူဝ်ႈၼၢင်းၶဵဝ်ႁဝ်းၵေႃႈတေၶၢမ်ႇႁိုင် ပေႃးယဝ်ႉၵေႃႈ ၼမ်ႉတွၼ်းၽွၼ်းလီ ၼႂ်းၽၵ်းႁဝ်းၶႃႈၼၼ်ႉၵေႃႈ တေဢမ်ႇယွမ်း လိူဝ်သေၼၼ်ႉၵေႃႈ တေလီတေႃႇပၢႆးယူႇလီႁဝ်းၶႃႈထႅင်ႈ ႁဵတ်းၼႆၼေႃႈ။ တူႈယဵၼ်းႁဝ်းၶႃႈၵေႃႈ တေၶၢမ်ႇႁိုင်ၼၼ်ႉၼႆ သင်ဝႃႈၽူႈလႂ်ၽႂ် ႁဵတ်းႁႃႈလွင်ႈၼႆႉဝႆႉယူႇၵေႃႈ ၵိုတ်းလႆႈယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ သူဝ်းႁႃး ဢွၵ်ႇဝႆႉၼႆၶႃႈၼေႃႈ။ မီးၽႂ်လႆႈယၢမ်ႈႁဵတ်းမႅၼ်ႈၶေႃႈလႂ်ၽွင်ႈၶႃႈ။ ၶႃႈၸၢႆးမွၵ်ႇႁွမ်တႄႉ ဢၼ်ယၢမ်ႈႁဵတ်းမႅၼ်ႈၼႆႉၶႃႈၼႃႇ ၶေႃႈထီႉၼိုင်ႈ ၶေႃႈထီႉၼိုင်ႈ ပေႃးယဝ်ႉၵေႃႈ ၶေႃႈထီႉသၢမ် ၶေႃႈထီႉႁႃႈ လႆႈႁႃႈၶေႃႈ လႆႈသၢမ်ၶေႃႈ တီႈဢၼ်ႁဵတ်းယူႇၼႆၶႃႈၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈၵိုတ်းယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ၸိူဝ်ႉၼင်ႇႁၼ်ထိုင်ဝႃႈ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ လွင်ႈလမ်ႇလွင်ႈ တွၼ်ႈတႃႇပၢႆးယူႇလီႁဝ်းၶႃႈၼႆၶႃႈၼေႃႈ။ မႂ်ႇသုင်ၶႃႈ။